မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ႁၼ်တၢင်းၶၢႆၵူႈသႅၼ်း ဢၼ်မီးၸွမ်းၼိူဝ်သဵၼ်ႈတၢင်းဝဵင်းမိူင်းယႆ လႃႈသဵဝ်ႈၼၼ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA မႃးၵဵပ်းၶွၼ်ႇ။ လွင်ႈၼႆႉ ၸဝ်ႈႁၢၼ်ႉမၢင်ၸိူဝ်း လႆႈပၼ်ယဝ်ႉသေတႃႉ သင်ၶဝ်ထတ်းႁၼ်ဢမ်ႇမီးဝႆႉၼႆၸိုင် ယင်းတေသင်ႇပိၵ်ႉဢိုတ်းႁၢၼ်ႉၶၢႆပႃးၼႆၶႃႈ။ တေႃႈလဵဝ်ၼႆႉ ၶဝ်ၵဵပ်းႁေ ၶဝ်တႅၵ်ႈႁေ ယဝ်ႉၵေႃႈ ၶိုၼ်းႁႂ်ႈၵႂႃႇသၢင်ႈႁေၼႃႇၼေႃႈ။ ၵူၺ်းၵႃႈ တီႈတႄႉ ႁဝ်းတႄႉ ပႆႇလႆႈၵႂႃႇသၢင်ႈ ဢၼ်ၸႃႉ ဢၼ်ပိူၼ်ႈႁဵတ်းဝႆႉၶွၼ်ႇယဝ်ႉတႄႉၵေႃႈ လႆႈၵႂႃႇသၢင်ႈ တေဢဝ်လိူၼ်ထီႉ 1 ၼႆႉ သၢင်ႈၵႂႃႇ။ ၸႃႉ ဢၼ်ပိူၼ်ႈႁဵတ်းၼႆႉၵႂႃႇ မၼ်းၵၢင်ႈၵေႃႈ ငိုၼ်းတေ 100 100 ပၢႆ 200 ၸိူဝ်းၼၼ်ႉၼႃႇ။ ပေႃးၶဝ်မႃးတႅၵ်ႈၼႆ ၶွင်ႁိူၼ်းႁဝ်းမၼ်းၵၢင်ႈဢႃႈၼေႃႈ။ ႁဵတ်းႁႂ်ႈၶဝ်တေဢဝ်ၵႂႃႇႁိုဝ် တေဢမ်ႇပႆႇႁူႉ ၶဝ်ပႆႇမႃးတႅၵ်ႈ 100 200 300 ၼႆႉ ယၢပ်ႇၶႃႈယူႇၼႃႇ မၼ်းၵၢင်ႈၶႃႈၼႃႇလူင်။ ၶဝ်တေတႅၵ်ႈဢဝ်ၶႃႈၼႃႇ။ ဢမ်ႇယွၼ်ႉပၢၼ်ပႆႇၶယၼ်ႁိူၼ်းၼႆၵွၼ်ႇၶႃႈၼၼ်ႉ။ ပေႃးဝႃႈႁဝ်းဢမ်ႇၵႂႃႇႁဵတ်း ပေႃးဝႃႈၶဝ်မႃးတႅၵ်ႈ ပေႃးဝႃႈဢမ်ႇၺႃးဝႆႉ ဢၼ်ၶဝ်ၸႂ်ႉၵႂႃႇႁဵတ်း ၶဝ်ဢမ်ႇတေသင်ႇဢိုတ်းၼႆဝႃႈၼၼ်ႉ ၶဝ်ဝႃႈႁဝ်း။ ႁဝ်းလႆႈသႂ်ႇၼိုင်ႈၵေႃႉၼႆႉ ပေႃးပဵၼ်ငိုၼ်းၶႄႇတႄႉ တေပဵၼ် 50 ၶႃႈဢေႃႈ။ ပေႃးပဵၼ်ငိုၼ်းမၢၼ်ႈၼႆႉ ၶဝ်လႆႈယွၼ်း 30,000 ၶႃႈ။ 1 လိူၼ် 1 လိူၼ် ၶဝ်လႆႈၵဵပ်းၵူႈလိူၼ် ၵူႈလိူၼ်ၶဝ်ၼၼ်ႉ။ ပေႃးလိူၼ်ၼႃႈ ၶဝ်လႆႈၶိုၼ်းႁွင်ႉထႅင်ႈႁႂ်ႈၼႆၶႃႈ။ ၼႂ်းဢၼ်ယူႇၽၢႆႇတႂ်ႈၶဝ်ၼႆႉ တေလႆႈမႃးသၢင်ႈတီႈလႂ် ငိုၼ်းမၼ်းမူတ်းၶဝ် တင်းၼမ်ႉပွင်ႇလႄႈၵေႃႈ ၶဝ်လႆႈသၢင်ႈတီႈလုမ်း တၢင်းမိူင်းတိူၼ်းၼၼ်ႉၶႃႈၼေႃႈ။ ၶဝ်လႆႈဢဝ်ၼႂ်းပပ်ႉဢၼ်ၶဝ်တႅမ်ႈဝႆႉ ၶေႃႈမုၼ်းႁင်းၽႂ်ႁင်းမၼ်းႁေ ပေႃးဝႃႈၼႂ်းၼၼ်ႉတႅမ်ႈဝႆႉ 100 ၶဝ်လႆႈၵဵပ်း 50 ၶဝ်လႆႈယွမ်းမၼ်းၼိုင်ႈၶိုင်ႈ ၼိုင်ႈၶိုင်ႈ ၶဝ်ၸိူဝ်းပဵၼ်ဝၢၼ်ႈၼွၵ်ႈၼႆႁဝ်းဝႃႈ။ ယၢမ်းလဵဝ် ၵၢၼ်ၵႃႉတၢင်းၶၢႆၵေႃႈ ဢမ်ႇပေႃးပဵၼ်ၵၢၼ်မိူၼ်ၼင်ႇမိူဝ်ႈဢွၼ်တၢင်းလႄႈ တႃႇၸဝ်ႈႁၢၼ်ႉၶဝ် တေလႆႈသႂ်ႇၶွၼ်ႇပၼ်တီႈ ၸုမ်းသိုၵ်းၵူဝ်းၵၢင်ႉၶဝ်ၼၼ်ႉ ဢွၼ်ၵၼ်ထူပ်းလွင်ႈယၢပ်ႇ။ ယွၼ်ႉၶူဝ်းၶွင်ဢၼ်သင်ႇမႃးၼၼ်ႉ တႃႇတေထိုင်တီႈႁၢၼ်ႉ ပေႃးယဝ်ႉ တႃႇတေၶၢႆလႆႈၼမ်ႉမျၢတ်ႈၼမ်ႉတွၼ်းၵေႃႈ ဢမ်ႇလႆႈယဝ်ႉၼႆၶႃႈ။ ငဝ်းလၢႆးၵၢၼ်ၵႃႉၵၢၼ်ၶၢႆတႄႉ ဢၼ်လူင်းၵေႃႈလူင်း ဢၼ်ၶိုၼ်ႈၵေႃႈၶိုၼ်ႈ။ မီးၵေႃႈမီးၸွမ်းႁိမ်းႁွမ်းႁဵတ်းၼႆၵေႃႈ ႁႂ်ႈၶၢႆလီ မိူၼ်ၸိူင်ႉၶၢႆလီၶၢႆၶၢတ်ႇ မိူၼ်ၵူႈပွၵ်ႈတႄႉၵေႃႈ မၼ်းပႆႇပဵၼ်။ ၼႆႉ မိူဝ်ႈၼႆႉ ဝၢၼ်ႈမိူင်းႁမ်ႉလိၼ်ၶႃႈၼႃႇၼေႃႈ။ ဢၼ်ၼၼ်ႉ ၶဝ်လဵဝ် ၶွၼ်ႇၵုၼ်ႇၵေႃႈ ႁမ်ႉလူင်းႁေ ယဝ်ႉၵေႃႈ ႁမ်ႉလႆႈသၢင်ႈၶွၼ်ႇထႅင်ႈၼႆတႄႉ ပေႃးဝႃႈလႆႈသၢင်ႈၵူႈလိူၼ် ၵူႈလိူၼ်တႄႉၵေႃႈ ၼမ်ႉမျၢတ်ႈၵေႃႈ မၼ်းတေဢမ်ႇမီးသင်ၼေႃႈ။ ထႅင်ႈလူးၼႆ ႁမ်ႉပုၼ်ႈလူဝ်ႇပၼ်ၶဝ် 200-300 ၼႆ ပုၼ်ႈၼိုင်ႈလိူၼ်ၼႆ ပုၼ်ႈၵႂႃႇႁူဝ်သႅၼ်ၼေႃႈၶႃႈ ႁိုဝ်လႃႇ။ ၵေႃႈမႆႈႁမ်ႉ တႃႇၼမ်ႉမျၢတ်ႈႁဝ်းၵေႃႈ မၼ်းတေမီးဢေႇၼၼ်ႉၶႃႈၼႃႇ။ တႃႇဢၼ်ႁဝ်းတႃႇလႆႈၵိၼ်သွင်ပုၼ်ႈ ႁမ်ႉလႆႈၵိၼ်ၼိုင်ႈပုၼ်ႈ လႆႈပၼ်ၶဝ်ၼိုင်ႈပုၼ်ႈ ၸိူင်ႉၼၼ်ၼေႃႈ။ ၵၢၼ်ၵဵပ်းၶွၼ်ႇၼႆႉ ၵူၼ်းမိူင်းၶဝ်လႆႈသႂ်ႇၸွမ်းၵူႈလိူၼ် ယွၼ်ႉဢမ်ႇလိူဝ်လႆႈၸုမ်းယိပ်းၵွင်ႈၶဝ်လႄႈ ၵႃႈလႆႈဢွၼ်ၵၼ်ၵႂႃႇသႂ်ႇၶွၼ်ႇ တေႃႇထိုင်ဝၼ်းမိူဝ်ႈၼႆႉ။ ပေႃးမႃးတႅၵ်ႈတူၺ်းမိူဝ်ႈဢွၼ်တၢင်းၼႆ ၶွၼ်ႇၼႆႉၶိုၼ်ႈမႃးပဵၼ်သီႇႁႃႈပုၼ်ႈယဝ်ႉၼႆၶႃႈ။ မၼ်းၸၢင်ႈႁဵတ်းၶႃႈၼေႃႈ ၵူၼ်းမိူင်းတႄႉ မၼ်းလိူဝ်လႆႈၼၼ်ႉၶႃႈၼႃႇ ဝႃႈမၼ်းႁၢဝ်ႈႁႅင်းၼႃႇၶႃႈၼႃႇ မၼ်းဢမ်ႇလႆႈလိူၼ်လဵဝ် ၶဝ်ဝႃႈလၢတ်ႈသိုဝ်ႈသိုဝ်ႈ မိူၼ်ၼင်ႇလူင်ပွင်ၸိုင်ႈၼႆႉတႄႉ 15,000 ၼႆ မၼ်းယဝ်ႉ 6 လိူၼ် 1 ပီဢႃႈၼႆ မၼ်းႁဵတ်းၸိူင်ႉၼၼ်ၶႃႈၼႆ ၶဝ်သမ်ႉဢဝ်ၵူႈလိူၼ်ၵူႈလိူၼ်ၼႆ မၼ်းၵေႃႈၼႃႇႁႅင်းဝႆႉၼေႃႈၶႃႈ။ ၸၢင်ႈႁဵတ်းမၼ်းလိူဝ်လႆႈၼၼ်ႉၶႃႈၼေႃႈ တင်းလၢႆယွၼ်းၵေႃႈ ၵႃႈလႆႈသႂ်ႇတီႈတႄႉ ပိူၼ်ႈယိပ်းၵွင်ႈၶႃႈၼေႃႈ။ ပေႃးဢမ်ႇႁဵတ်းဢၼ်ၼႆႉႁမ်ႉ မၼ်းၸၢင်ႈႁဵတ်းၵၢၼ်ဢၼ်ၼၼ်ႉၶႃႈၼႃႇ ၵၢၼ်ဢၼ်ၼႆႉ ၸိူင်ႉၼႆၵေႃႈၼႆ ၵႃႈလႆႈၵိၼ်ၶိၼ်ၼႆၵေႃႈ သႂ်ႇၵႂႃႇၶႃႈ။ ပေႃးဝႃႈဢဝ်ၵၢင်ၸႂ်ႁဝ်းဝႃႈတႄႉ ၽႂ်ၶႂ်ႈဢုပ်ႉဢုပ်ႉၼေႃႈ ၶႄႇၵေႃႈယဝ်ႉ မၢၼ်ႈၵေႃႈယဝ်ႉ တႆးၵေႃႈယဝ်ႉၼႆ ပေႃးဢမ်ႇၶႂ်ႈတုမ်ႉတိူဝ်ႉၵူၼ်းမိူင်း ၶႂ်ႈလီတိုၵ်းလီၶႃႈၼႃႇၼေႃႈ။ ဢၼ်ၼႆႉႁမ်ႉ 1 လိူၼ်ၼႆႉ ၵႃႈဢမၢႆႉၵေႃႈ 1 လိူၼ် 20,000 ဝႃႈ တီႈႁဝ်းလႆႈပၼ် ဢၼ်ၼႆႉႁမ်ႉ ၵႃႈၶွၼ်ႇထႅင်ႈႁႄ။ ၸုမ်းသိုၵ်းၵူဝ်းၵၢင်ႉ MNDAA ၼႆႉ ဝၢႆးသေႁူပ်ႉထူပ်းဢူဝ်ႇဢူဝ်းၵၼ်တင်းၸုမ်းသိုၵ်းမၢၼ်ႈ မိူဝ်ႈႁၢင်ပီ 2025 ယဝ်ႉၼၼ်ႉ လႆႈထွၼ်ဢွၵ်ႇပႅတ်ႈၵဵတ်ႉလၢၼ်ႇၼိူဝ်သဵၼ်ႈတၢင်းႁူဝ်ယၢၼ်းၼမ်ႉပွင်ႈလႄႈ ၵဵတ်ႉလၢၼ်ႇၼိူဝ်သဵၼ်ႈတၢင်းလူင်သီႇပေႃႉလႃႈသဵဝ်ႈ ၼႂ်းႁူဝ်လိူၼ်ၸၼ်ႇဝႃႇရီႇ ပီ 2026 ၼႆႉ။ ၵူၺ်းၵႃႈ ၵူၼ်းမိူင်းပိုၼ်ႉတီႈၶဝ်လၢတ်ႈဝႃႈ ၵူၼ်းသိုၵ်းၵူဝ်းၵၢင်ႉၶဝ်တႄႉ ဢမ်ႇလႆႈထွႆဢွၵ်ႇၼႂ်းပိုၼ်ႉတီႈသေ တိုၵ်ႉယူႇသဝ်းတူင်ႉၼိုင်ဝႆႉၼႂ်းပိုၼ်ႉတီႈယူႇ။ ယွၼ်ႉၼၼ် ၵူၼ်းမိူင်းၶဝ်မႆႈၸႂ်တႃႇမိူဝ်းၼႃႈ သင်ၸုမ်းသိုၵ်းၵူဝ်းၵၢင်ႉၶဝ် တေၵဵပ်းၶွၼ်ႇၵႂႃႇတိၵ်းတိၵ်းၼႆၸိုင် ယင်းတေထူပ်းလွင်ႈယၢပ်ႇလိူဝ်ၼႆႉထႅင်ႈတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။